ၶရႃႉ ၵရႃႉ ၵႃႉ ႁႃႉ မႆႉၶရႃႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 27၊ 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဢိတ်းၼိုင်ႈၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ တေၵဵပ်းဢဝ်ၶၢဝ်ႇမိူဝ်ႈဝႃး ဢၼ်တီႈ တပ်ႉသိုၵ်းၸိုင်ႈတႆး RCSS လႆႈႁဵတ်း ပၢင်ၽဝ်ယႃႈမဝ်းၵမ် ၼႆၶႃႈၼေႃႈ။ ပၢင်ၽဝ်ယႃႈမဝ်းၵမ် ၼႆၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ တႆးလွတ်ႈလႅဝ်း ဢွၵ်ႇပိုၼ်ၽၢဝ်ႇ လိၵ်ႈပိုၼ်ၽၢဝ်ႇၼၼ်ႉၶႃႈၼေႃႈ။ တေမီးလၢႆၽႃႇသႃႇၼႆ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ယႃႇၼွမ်းၶႃႈၼေႃႈ ၵမ်းၶႃႈၼႃႈ။ တေမီးတႆး မၢၼ်ႈ ၼႆၶႃႈၼေႃႈ၊ ယဝ်ႉၵေႃႈ ဢင်းၵိတ်ႉ ၼႆၶႃႈ၊ ဢင်းၵိတ်ႉ ယဝ်ႉၵေႃႈ တေပဵၼ်ထႆး ၼႆၶႃႈၼေႃႈ။ တေမီးလၢႆၽႃႇသႃႇၶႃႈၼႆႉ ၼိုင်ႈ သွင် သၢမ် ပဵၼ်သီႇၽႃႇသႃႇ ၼႆၶႃႈၼေႃႈ၊ သီႇၽႃႇသႃႇ။ တေမီးတႆး မၢၼ်ႈ ဢင်းၵိတ်ႉ လႄႈၵေႃႈ ထႆး ၼႆၶႃႈၼေႃႈ။ ဢၼ်တီႈလိၵ်ႈပိုၼ်ၶၢဝ်ႇ RCSS ၶဝ်လႆႈတႅမ်ႈ ၼႂ်းဝၼ်းပိုၼ်ၽၢဝ်ႇ လွင်ႈၽဝ်ပႅတ်ႈယႃႈမဝ်းၵမ်ၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေမႃးဢဝ် ၼႂ်းၶေႃႈပိုၼ်ၽၢဝ်ႇဢၼ်ၼႆႉ မႃးၽတ်းႁေႃးၼႄပီႈၼွင်ႉၶဝ်ၶႃႈ ၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶေႃႈပိုၼ်ၽၢဝ်ႇ ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆ ၼွၵ်ႈမၢႆမီႈ ၵူႈမိူင်းမိူင်း။ မၢႆဝၼ်းထီႉ 26၊ 6 လိူၼ် ပီ 2025 ၼႆၶႃႈၼေႃႈ။ ၼိုင်ႈ ၼႂ်းလိူၼ်ထီႉ 6၊ 26 ဝၼ်း ၵူႈပီၼႆႉ ႁဝ်းလႆႈၸတ်းႁဵတ်း ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆၼွၵ်ႈမၢႆမီႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း ဢၼ်ပဵၼ်ဝၼ်းလမ်ႇလွင်ႈ တႃႇပၼ်တၢင်းႁူႉ ၵဵဝ်ႇၵပ်းပၼ်ႁႃယႃႈမဝ်းၵမ် လုမ်ႈၾႃႉ လႄႈ တႃႇပူၵ်းပွင်ပၼ် လွၵ်းလၢႆးၵႄႈလိတ်ႈ ႁႂ်ႈမီးၽွၼ်းလီ ၼၼ်ႉယဝ်ႉ။ ဝၼ်းၼႆႉ ႁႂ်ႈႁဝ်းဝူၼ်ႉၶိုၼ်းဝႃႈ ယႃႈမဝ်းၵမ် ယႃႈမဝ်းၵမ်ၼႆႉ တုမ်ႉတိူဝ်ႉၸူဝ်ႈပၢၼ်ၵူၼ်း ၵေႃႉလႂ်ၵေႃႉၼၼ်ႉ ၵူၺ်းဢမ်ႇၵႃး မၼ်းမီးၽွၼ်း ႁၢႆႉၸႃႉတေႃႇၼႃႈႁေႃ တေႃႇႁိူၼ်း တူင်ႇဝူင်းၵူၼ်း ဢိၵ်ႇၸိူဝ်ႉၸၢတ်ႈယူႇယဝ်ႉ။ သွင် ၸဵမ်ဢဝ် မိူဝ်ႈမီးၵၢၼ်သိမ်းဢမ်ႇၼၢတ်ႈ ပီ 2021 ၼၼ်ႉ ယႃႈလမ်လႄႈ ယႃႈၶေႇမီႇ မိူၼ်ၼင်ႇ ယႃႈမႃႉ ယႃႈဢၢႆႉ လႄႈ ယႃႈမဝ်းၵမ် မဵဝ်းမႂ်ႇ တၢင်ႇၸိူဝ်း လႆႈၽႄႈလၢမ်း မႃးတႄႉတႄႉဝႃႈဝႃႈယဝ်ႉ။ ဢၼ်ၼႆႉ ႁဵတ်းႁႂ်ႈမီးမႃး ၶေႃႈၶႅင်တႃႉတင်းလၢႆ ဢၼ်ၸီႉၼႄလွင်ႈလူဝ်ႇလႆႈမီး ပေႃႇလသီႇ ၸႅင်ႈလႅင်း လႄႈ ယုင်ႉၶၢပ်ႈ ပိူင်ၵႅၼ်ႇၶႅင် ၼႂ်းၵၢၼ်ဝၢင်းၸႂ်ႉမၢႆမီႈ ဢၼ်ၵိုင်ႇငၢမ်ႇၸွမ်း သုၼ်ႇလႆႈသုၼ်ႇပဵၼ်ၵူၼ်း လႄႈ ၵၢၼ်ႁႄႉၵင်ႈ ပၢႆးယူႇလီၵူၼ်းမိူင်းၼၼ်ႉယဝ်ႉ။ တႃႇတေၵႄႈလိတ်ႈ ငဝ်ႈႁၢၵ်ႈပၼ်ႁႃၸိူဝ်းၵဵဝ်ႇၵပ်းယႃႈမဝ်းၵမ် လႆႈလီလီၼၼ်ႉ လူဝ်ႇလႆႈႁဵတ်းသၢင်ႈဝၢင်းၽႅၼ် ဢၼ်ဝႆႉၼမ်ႉၼၵ်းၵၢၼ်ႁဵၼ်း ၵၢၼ်ႁႄႉၵင်ႈ လႄႈ ၵၢၼ်မူၼ်ႉမႄးပူၵ်းပွင်ပၼ် ၼွၵ်ႈလိူဝ်သေ ၵၢၼ်ပၼ်တၢမ်ႇ ၸိူဝ်းၼၼ်ႉယူႇယဝ်ႉ။ သၢမ် ၼႂ်းၶၢဝ်းတၢင်း 1 ပီ ပီ 2024 ထိုင် ပီ 2025 ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းၵၢၼ်ငၢၼ်း ၵဵဝ်ႇလူၺ်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ မႃးၼင်ႇပႃႈတႂ်ႈၼႆႉယူႇယဝ်ႉ။ 3/1 လႆႈတီႉၺွပ်းယႃႈမဝ်းၵမ် 12 ၵီႇလူဝ်ႇၵရမ်ႇ၊ ယႃႈၽိၼ်ႇ 266.5 ၵရမ်ႇ၊ ယႃႈမႃႉႁူဝ်ႇ 1,816,079 မဵတ်ႉ။ 3.2 လႆႈတီႉၺွပ်းၵူၼ်းၵႃႉယႃႈမဝ်းၵမ် ၸၢႆးၵဝ်ႈၵေႃႉ ယိင်းသီႇၵေႃႉ ႁူမ်ႈ 13 ၵေႃႉ၊ လႆႈမူၼ်ႉမႄးတၢင်းယၢမ်ႈ လႄႈ ပူၵ်းပွင်ပၼ် ၵူၼ်းတိတ်းၸပ်းယႃႈမဝ်းၵမ် ၸၢႆး 60 ဢေႃႈ ယွၼ်းၼွမ်းၶႃႈ 693 ၵေႃႉ ယိင်းသၢမ်ၵေႃႉ ႁူမ်ႈ 696 ၵေႃႉ။ 3.4 လႆႈပၼ်ပိုၼ်ႉႁူႉ ၵႅတ်ႇၶႄၽေးယႃႈမဝ်းၵမ် တီႈၵူၼ်းမိူင်း လႄႈ ၵေႃႉသိုၵ်း 129 ပွၵ်ႈ။ ၽူႈၶဝ်ႈႁူမ်ႈၵူၼ်းမိူင်း ၸၢႆး 3015 ၵေႃႉ ယိင်း 572 ၵေႃႉ၊ ၵူၼ်းသိုၵ်းၸၢႆး 1447 ၵေႃႉ လႄႈ သင်ႇၶႃႇ 12 တူၼ် ႁူမ်ႈ 5046 ၵေႃႉ။ 3.5 ၶူဝ်းၶွင်တီႉလႆႈပႃး လူတ်ႉၶိူင်ႈသွင်လမ်း၊ ၾူၼ်းသီႇႁူၺ်ႇ၊ ငိုၼ်းထႆး 4,060 ဝၢတ်ႇ၊ ငိုၼ်းမၢၼ်ႈ 2,952,000 ယွၼ်းၼွမ်းၶႃႈ တူၵ်းလဵၵ်ႈပႅတ်ႈဢိတ်းၶႃႈၼေႃႈ။ ငိုၼ်းမၢၼ်ႈ 2,995,711 ပျႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆး ဢၼ်တီႈတီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ၼႆၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼၼ်ႉၵေႃႈ တေမႃးၶေႃႈထီႉသီႇၼႆၶႃႈၼေႃႈ။ ၶေႃႈထီႉသီႇ ၼႂ်းဢွင်ႈတီႈၸိူဝ်းပဵၼ်ၼင်လိၼ် ၼင်ႇမိူင်းတႆးၼႆႉ ၵၢၼ်ဝႆႉၼမ်ႉၼၵ်းၼိူဝ် လွင်ႈႁဵတ်းသၢင်ႈ ဢၼ်ပူၵ်းပွင်တၢင်တႅၼ်းၼၼ်ႉ လမ်ႇလွင်ႈတႃႇထႅမ်ပၼ် ၵၢၼ်ႁႃလဵင်ႉ ၵၢၼ်ႁႃၵိၼ် လဵင်ႉတွင်ႉၶၢဝ်းယၢဝ်း ပုၼ်ႈတႃႇၵူၼ်းၸိူဝ်း ၵဵဝ်ႇၵပ်းၼႂ်းၵၢၼ်ၽုၵ်ႇယႃႈလမ် လႄႈ ၵႃႉၶၢႆယႃႈမဝ်းၵမ် ၼွၵ်ႈမၢႆမီႈၼၼ်ႉယူႇယဝ်ႉ။ လူၺ်ႈပၼ်ႁႅင်း ၵၢၼ်ၽုၵ်ႇသွမ်ႈၶၢဝ်းယၢဝ်း လႄႈ ႁႂ်ႈမီး လၢႆးလႆႈလၢႆတီႈလၢႆတၢင်းၼၼ်ႉသေ ႁဝ်းၸၢင်ႈၸွႆႈထႅမ်တူင်ႇဝူင်းၵူၼ်း ယၢၼ်ၵၢၼ်ပိုင်ႈဢိင်ယႃႈမဝ်းၵမ်ယူႇယဝ်ႉ။ လွင်ႈႁဵတ်းသၢင်ႈ ၵဵဝ်ႇၵၢၼ်ႁဵၼ်း လွင်ႈမီးဝၼ်း လွင်ႈမီးပၼ်လွၵ်းၵၢတ်ႇ လႄႈ ၵၢၼ်ႁဵၼ်း ၵဵဝ်ႇလူၺ်ႈလွင်ႈ တူၼ်ႈမၢၵ်ႇတၢင်ႇတႅၼ်းၸိူဝ်းၼၼ်ႉ တေၸၢင်ႈႁဵတ်းႁႂ်ႈၵူၼ်းႁဝ်း ၵေႃႉလႂ်ၵေႃႉၼၼ်ႉ ၵႅၼ်ႇၶႅင် လူတ်းယွမ်းလွင်ႈၵွတ်ႇၽၢၼ် လႄႈ ယုၵ်ႉမုၼ်းတူင်ႇဝူင်းၵူၼ်း ႁႂ်ႈၶႅမ်ႉလႅပ်ႈသေ ၸၢင်ႈလူတ်းယွမ်းလွင်ႈ ၸၼ်ၸႂ် ပၢႆးမၢၵ်ႈမီး ယႃႈမဝ်းၵမ် ၼွၵ်ႈမၢႆမီႈၼၼ်ႉ လႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်ၶေႃႈထီႉသီႇၼႆၶႃႈၼေႃႈ။ ၶေႃႈထီႉႁႃႈ ၼွၵ်ႈလိူဝ်သေၼၼ်ႉ ၵၢၼ်ပူၵ်းပွင်ပၢႆးမၢၵ်ႈမီး ႁႂ်ႈႁူမ်ႈ ႁႂ်ႈၵုမ်ႇထူၼ်ႈ ပဵင်းပေႃးၼႆ ၼႆႉပဵၼ်လွင်ႈယႂ်ႇပုၼ်ႈတႃႇ ၵၢၼ်ယူႇလွတ်ႈၶၢဝ်းယၢဝ်း ပုၼ်ႈတႃႇတူင်ႇဝူင်းၵူၼ်း ၸိူဝ်းပိုင်ႈဢိင်ဝႆႉ ၽိင်ႈၽုၵ်ႇမၢၵ်ႇမဵဝ်းလဵဝ် ဢိၵ်ႇလွၵ်းၵၢတ်ႇ ၸိူဝ်းဢမ်ႇၼိမ်သဝ်းၼၼ်ႉယဝ်ႉ။ လွင်ႈယုၵ်ႉမုၼ်းၵၢၼ်ပၢႆးမၢၵ်ႈမီး ဢၼ်မီးလၢႆလၢႆလွင်ႈၼၼ်ႉ ၸၢင်ႈႁႄႉၵင်ႈလႆႈ လွင်ႈၼၢႆးၼႃႈ လႄႈ ၸဝ်ႈမိုဝ်းယႂ်ႇၶဝ် ၵုမ်းၵမ်လႅၼ်လွၵ်းၵၢတ်ႇၼၼ်ႉယဝ်ႉ။ လၢႆးတၢင်းဢၼ်ၼႆႉ ႁဵတ်းႁႂ်ႈမီးလွင်ႈပိုင်ႈဢိင်တူဝ်ၸဝ်ႈၵဝ်ႇသေ လူတ်းယွမ်းပၼ် လွင်ႈပိုင်ႈဢိင်ၵၢၼ်ပၢႆးမၢၵ်ႈမီး ဢၼ်မီးၽေး ဢၼ်ဢမ်ႇၼိမ်သဝ်းၼၼ်ႉယဝ်ႉ။ လူၺ်ႈပၼ်ႁႅင်းၵူၼ်းၵေႃႉလႂ်ၵေႃႉၼၼ်ႉ လူင်းတိုၼ်း ၼႂ်းၵၢၼ်ပၢႆးမၢၵ်ႈမီးပိုၼ်ႉတီႈ ဢၼ်ၶၢဝ်းယၢဝ်းၼၼ်ႉသေ ႁဝ်းၸၢင်ႈႁဵတ်းႁႂ်ႈလွင်ႈၼိမ်သဝ်း လွင်ႈၵႅၼ်ႇၶႅင် လႄႈ လွင်ႈလွတ်ႈလႅဝ်း တိူဝ်းတွၼ်းမႃးသေ ႁဵတ်းႁႂ်ႈတူင်ႇဝူင်းၵူၼ်းၶိုၼ်ႈယႂ်ႇမႂ်ႇသုင်လႆႈ။ မိူဝ်ႈထူပ်းမႅၼ်ႈ လွင်ႈၶႅင်ႇတႃႉပၢႆးမၢၵ်ႈမီးၸိူဝ်းၼၼ်ႉယူႇယဝ်ႉ။ ဢၼ်ၼႆႉၶေႃႈထီႉႁႃႈၼႆၶႃႈၼေႃႈ။ ဢၼ်ၼႆႉထွမ်ႇတူၺ်းလီလီၶႃႈ။ သင်ဝႃႈမီးတီႈၽိတ်းတီႈပိူင်ႈ ဢၼ်ၶႃႈၸၢႆးဝၼ်းႁေႃးၵႂႃႇလႄႈ မၼ်းထိူင်းဢိတ်းၼိုင်ႈၼႆၵေႃႈ ယွၼ်းၼွမ်းၶႃႈၼေႃႈ၊ ယွၼ်းၼွမ်းယႂ်ႇယႂ်ႇၼမ်ၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းၸၢႆးဝၼ်းလၢတ်ႈၵႂႃႇၼႆႉၼႆ ၵွပ်ႈပိူဝ်ႈသင်ၼႆ သၢႆတႃၵေႃႈ ဢမ်ႇပေႃးၶႂ်ႈၶႅမ်ႉယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်မႃးၶေႃႈ တေပဵၼ်မႃးၶေႃႈထီႉႁူၵ်းၶႃႈ။ ၶေႃႈလိုၼ်းသုတ်းၸိုင် တေလႆႈယွမ်းႁပ်ႉဝႃႈ လွင်ႈၶွင်ႉၶမ်တၢင်းၵၢၼ်မိူင်း ဢၼ်တိုၵ်ႉသိုပ်ႇမီးဝႆႉယူႇၼႆႉ ႁဵတ်းႁႂ်ႈမီးမႃး ပၼ်ႁႃယႃႈမဝ်းၵမ် ဢၼ်ႁဝ်းထူပ်းမႅၼ်ႈဝၼ်းမိူဝ်ႈၼႆႉ တႄႉတႄႉဝႃႈဝႃႈယဝ်ႉ။ တႃႇတေလူတ်းယွမ်းလွင်ႈၶႅင်ႇတႃႉ ၸိူဝ်းၵဵဝ်ႇလူၺ်ႈယႃႈမဝ်းၵမ်လႆႈ မႅၼ်ႈမႅၼ်ႈယၢမ်ႈယၢမ်ႈၼၼ်ႉ ႁဝ်းလူဝ်ႇလႆႈဝႆႉလွင်ႈၵႄႈလိတ်ႈပၼ်ႁႃ လႄႈ လွင်ႈၼိမ်သဝ်းတၢင်းၵၢၼ်မိူင်း ပဵၼ်ပိူင်လူင် သိူဝ်ႈတၢင်းပၼ်ပုၼ်ႈတႃႇ ၵၢၼ်ၵႄႈလိတ်ႈ ပုၼ်ႈတႃႇႁႅင်း လွင်ႈပူၵ်းပွင် ပူၵ်းပွင်ၶၢဝ်းယၢဝ်း ၵၢၼ်ၼပ်ႉယမ်သုၼ်ႇလႆႈသုၼ်ႇပဵၼ်ၵူၼ်း လႄႈ ၵၢၼ်လူင်းတိုၼ်းလၢင်းၼၼ်ႉ တူင်ႇဝူင်းၵူၼ်းႁဝ်းၼၼ်ႉသေ ႁဝ်းၸၢင်ႈယႃႉပႅတ်ႈ ပိူင်ဢၼ်ႁဵတ်းႁႂ်ႈမီးလွင်ႈ ၵၢၼ်ပိုင်ႈဢိင်ၼိူဝ်လွၵ်းၵႃႉၶၢႆ ၼွၵ်ႈမၢႆမီႈၼၼ်ႉယဝ်ႉ။ ႁူမ်ႈၵၼ်သေ ႁဝ်းၸၢင်ႈသိုဝ်ႈသဵၼ်ႈတၢင်းပုၼ်ႈတႃႇလွင်ႈငမ်းယဵၼ် လွင်ႈၼိမ်သဝ်း လႄႈ မိူဝ်းၼႃႈဢၼ်ႁိူဝ်ႈသႂ် လိူဝ်ပုၼ်ႈတႃႇၵူႈၵေႃႉလႆႈၼႆယဝ်ႉ။ တီႈၵပ်းသိုပ်ႇ ၸဝ်ႈႁၢၼ်ၶမ်းၸၢမ်ႇ။ သွင် ၸဝ်ႈသိုၵ်းဢုမ်ၶိူဝ်း ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၶၢဝ်ႇတႆးလွတ်ႈလႅဝ်း ဢဝ်တႅမ်ႈတၢင်ႇဝႆႉႁေ ၶႃႈႁဝ်းၸၢႆးဝၼ်း လႆႈၵဵပ်းမႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း မႃးယုၵ်ႉယွင်ႈဢဝ်ၵုင်ႇမုၼ်ၼမ်ႉၸႂ် ၽူႈႁတ်းႁၢၼ် ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ် ဢၼ်ၶိုၼ်ႈပွတ်းႁွင်ႇ ဢၼ်မီးပွတ်းႁွင်ႇၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းမိတ်ႈ ႁိုဝ် ၼမ်ႉတူႈၶဝ် ႁိုဝ် ၸႃႉၵႂႃႇၸိူဝ်းၼႆႉ ဢၼ်လႆႈတိုၵ်းတေႃးၽူႈမိူၵ်ႈမႆႈ လႄႈ ဢၼ်တပ်ႉသိုၵ်းၸိုင်ႈတႆး SSPP ၶူဝ်းၶဵဝ်ၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ဢၼ်တႄႉႁိုဝ်ဢၼ်တူႉၼႆၵေႃႈ ၶႃႈတေဢမ်ႇလၢတ်ႈပႃးၶႃႈၼႃႇ။ ၵူၺ်းၵႃႈဝႃႈ လွင်ႈတုမ်ႉတိူဝ်ႉၼၼ်ႉၼႆၵေႃႈ တေဢမ်ႇမီးၶႃႈၼေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ တႃႇတေဢုပ်ႇၵုမ်ၵၼ်လႆႈၼၼ်ႉၼႆ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈၼႆႉ လႆႈႁၼ်ၽီမိုဝ်းယဝ်ႉၼႆ သိုၵ်းလွႆ TNLA ၼႆႉ တေဢဝ်တၢင်းၵၢၼ်မိူင်း ဢုပ်ႇဢူဝ်းၵၼ်ၼႆ ဢၼ်ၼႆႉၵေႃႈ ပဵၼ်မႃးယဝ်ႉၶႃႈ။ မိူဝ်ႈဢွၼ်တၢင်းတႄႉ တႃႇတေဢုပ်ႇဢူဝ်းသိုၵ်း တႃႇသိုၵ်းလွႆ TNLA တေယိုၼ်ႈမိုဝ်းဢုပ်ႇဢူဝ်းၵၼ် ဢဝ်ၵၢၼ်ဢုပ်ႇဢူဝ်းၵႄႈလိတ်ႈၵၼ်ၵႂႃႇၼၼ်ႉၼႆ ၵဝ်ၶႃႈပႆႇတွၼ်ႉယၢမ်ႈလႆႈယိၼ်း။ ၵူၺ်းၵႃႈ ပိုင်ႈတိုၵ်ႉလႆႈမႃးယိၼ်း မိူဝ်ႈၼႂ်းဝၼ်းထီႉ 26 ဢၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လီၶႂ်ႈဢၢမ်းဝႆႉၼင်ႇၵဝ်ႇ။ ၶူဝ်းၶဵဝ်ၸိူဝ်းၼႆႉ ဢမ်ႇၸႂ်ႈငၢႆႈငၢႆႈ ႁတ်းႁၢၼ်တႄႉတႄႉၶႃႈ။ ၵူၺ်းၵႃႈ ႁတ်းႁၢၼ်တႄႉတႄႉၼႆႉ ၸႃႉဢၼ်ဢၢႆႈၶီႈၽႄႉ ဢၢႆႈၶီႈၽႄႉၼႆၶႃႈၼေႃႈ။ ဢၢႆႈႁၢင်ႈတႄႉတေႃႇၵူၼ်းမိူင်းၸိူဝ်းၼၼ်ႉတႄႉ တေႁူဝ်ၶဝ်ၵႂႃႇသုၵ်းဝႆႉႁူးလႂ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ပေႃးၽႂ်ဢမ်ႇပဵၼ်ၼႆၵေႃႈ ယႃႇၽိတ်းၸႂ်ၶႃႈၼႃႈ လွင်ႈၼႆႉ။ ဢၼ်ၼႆႉၶႃႈ TN ၵေႃႈ ၶႃႈၵေႃႈ ပေႃးၶႂ်ႈၶူဝ်ၶႃႈၼေႃႈ။ လွင်ႈၼႆႉၵေႃႈ မၼ်းပဵၼ်ၸိူင်ႉႁိုဝ်တႄႉတႄႉၵေႃႈ ၶႃႈဢမ်ႇပႆႇႁူႉတီႈပွင်ႇမၼ်းၵေႃႈၶႃႈၼေႃႈ။ ထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ဢၼ်ၼႆႉၵေႃႈ TNLA လၢတ်ႈဝႃႈ ပၼ်ႁႃၼႂ်းၵႄႈ TNLA လႄႈ SSPP ၼႆႉ တေဢဝ်လၢႆးႁူပ်ႉ ဢုပ်ႇဢူဝ်းၵၼ်သေ ၵႄႈလိတ်ႈၵႂႃႇ ဝၼ်းထီႉ 26၊ 6 လိူၼ် ပီ 2025 ၼႆၶႃႈၼေႃႈ။ ပၼ်ႁႃၼႂ်းၵႄႈ တပ်ႉသိုၵ်းတဢၢင်း TNLA လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉ တေဢဝ်လၢႆးတၢင်းဢူၺ်းလီ တေႃႇဢူၺ်းလီ ႁူပ်ႉထူပ်းဢုပ်ႇဢူဝ်းၵၼ်သေ ၵႄႈလိတ်ႈၵႂႃႇၼႆ လူၺ်ႈယေးဢူး ၽူႈၶၢၼ်ပၢၵ်ႇ TNLA လၢတ်ႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 23၊ 6 လိူၼ် ပီ 2025 ၼၼ်ႉ သိုၵ်းလွႆ TNLA ပိုၼ်ၽၢဝ်ႇဝႃႈ သိုၵ်းတႆး SSPP ပႂ်ႉမူၵ်းယိုဝ်းသၢႆသိုၵ်း TNLA ၽွင်းတူင်ႉၼိုင် ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈ ဝႃႈၼႆသေတႃႉ ၵူၺ်းၽၢႆႇတပ်ႉသိုၵ်းၸိုင်ႈတႆး SSPP ၵေႃႈလၢတ်ႈဝႃႈ SSPP တေယိုဝ်းၼၼ်ႉ ဢမ်ႇၸႂ်ႈပဵၼ်ၽၢႆႇ TNLA ၸတ်းသိုၵ်းႁဵတ်းသၢမ်ငႃးသိုၵ်းသေ မႃးလေႃႇတိုၵ်းတပ်ႉပၢင်သဝ်း SSPP ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁူၵ်းၼၼ်ႉ ဢွၼ်တၢင်းလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၵူၺ်း ဝႃႈၼႆသေ သွင်ၽၢႆႇ ၶဵင်ႇၼႄၵၼ် ၶဵင်ႇၼႄတၢင်းၽိတ်းၵၼ် သႂ်ႇၵၼ်ၵႂႃႇမႃးယဝ်ႉ။ မိူၼ်ၼၼ်ၼင်ႇၵဝ်ႇ ၽၢႆႇသိုၵ်းပလွင် TNLA ဢွၵ်ႇၶၢဝ်ႇ ၼႄသိုၵ်း SSPP ဝႃႈ မိူဝ်ႈၼႂ်းဝၼ်းထီႉ 24 ယၢမ်း 4 မူင်း 30 မိၼိတ်ႉၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တပ်ႉၵွင် 208 ပႃႈတႂ်ႈ တပ်ႉၸုမ်း 729 တႃႇၵႃးသွင်လမ်း ဢဵၼ်ႁႅင်းသိုၵ်း 46 ၵေႃႉ လတ်းၽၢၼ်ႇၵဵတ်ႉ TNLA ဢၼ်မီးတီႈဝၢၼ်ႈပုင်ႇၵႂႃႇသေယဝ်ႉ ၶိုၼ်းဢဝ်ၵွင်ႈယိုဝ်းသႂ်ႇၵူၼ်းသိုၵ်းၶဝ် ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸုမ်းဢူၺ်းလီၵၼ် လႆႈပဵၼ်ပၢင်တိုၵ်းၵၼ်ၼႆႉ လူၺ်ႈယေးဢူး ၽူႈၶၢၼ်ပၢၵ်ႇ TNLA လၢတ်ႈၼႄ တီႈသိုဝ်ႇၶၢဝ်ႇပလွင်ၶဝ်ဝႃႈ မိူဝ်ႈဢမ်ႇပႆႇႁိုင်သင်ၼႆႉ ႁဝ်းၶႃႈတင်း SSPP ၵႆႉမီးလွင်ႈပဵၼ်ပၢင်တိုၵ်းၵၼ်။ ပၢင်တိုၵ်းၼႆႉ ပဵၼ်ၽၢႆႇ SSPP တေယိုဝ်းႁဝ်းၶႃႈဢွၼ်တၢင်း။ မိူဝ်ႈၼႆႉလႄႈ ၼႂ်းလိူၼ်ၼႆႉ ၸိူင်ႉၼႆ မီးမႃးသၢမ်ပွၵ်ႈယဝ်ႉ။ မိူဝ်ႈၼႂ်းဝၼ်းပူၼ်ႉမႃး ၽွင်းၵူၼ်းႁဝ်းၶႃႈ ၵႂႃႇတူင်ႉၼိုင်တီႈတၢင်းမိူင်းမိတ်ႈလႄႈ မိူင်းႁူၵ်းၼၼ်ႉ သိုၵ်း SSPP ယိုဝ်းႁဝ်းၶႃႈထႅင်ႈပွၵ်ႈၼိုင်ႈ။ ၶဝ်ယိုဝ်းၽၢႆႇပႂ်ႉဢဝ်ႁူမ်ႇလူမ်ႈၵေႃႈ လႆႈမၢတ်ႇၸဵပ်းၵႂႃႇဢေႃႈ ဝႃႈၼႆ။ ၼွၵ်ႈသေၼႆႉၵေႃႈ မိူဝ်ႈၼႂ်းဝၼ်းထီႉ 25၊ 6 လိူၼ် ပီ 2025 ၽၢႆႇတပ်ႉသိုၵ်းၸိုင်ႈတႆး SSPP လႆႈဢွၵ်ႇၶၢဝ်ႇပေႇပၢၵ်ႇပႅတ်ႇ လွင်ႈဢၼ် TNLA ဢွၵ်ႇၶၢဝ်ႇၼႄဝႃႈ သိုၵ်းတႆး SSPP လၢၼ်ႇၵွင်ႈသႂ်ႇၵူၼ်းသိုၵ်းၶဝ် ဢၼ်ပႂ်ႉတီႈၵဵတ်ႉလၢၼ်ၶဝ် ဢၼ်မီးႁိမ်းဝၢၼ်ႈပုင်း ၸႄႈဝဵင်းမိူင်းငေႃႉ မိူဝ်ႈၼႂ်းဝၼ်းထီႉ 24၊ 6 လိူၼ် ပီ 2025 ၼၼ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 24၊ 6 လိူၼ် ပီ 2025 ၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈပွႆႇပၼ်သိုၵ်း TNLA ဢၼ် SSPP ၺွပ်းလႆႈၸဵတ်းၵေႃႉ ၺွပ်းလႆႈၸဵတ်းၵေႃႉ ဢၼ်တီႉၺွပ်းဝႆႉတီႈမိူင်းမိတ်ႈၼၼ်ႉသေ ပၼ်ႁႃၼႂ်းၵႄႈၸုမ်းဢူၺ်းလီၼင်ႇၵၼ်ၵေႃႈ တေဢဝ်ငဝ်းလၢႆးတၢင်းဢုပ်ႇဢူဝ်းၵၼ်သေ ၵႄႈလိတ်ႈၵႂႃႇၼႆ လူၺ်ႈယေႇဢူး လၢတ်ႈၵႂႃႇၼင်ႇၼႆ။ ဢေႃႈၶႃႈ ႁဵတ်းသင်လႃႇ ပေႃးပဵၼ်ပိူၼ်ႈသမ်ႉပွႆႇ ပေႃးပဵၼ်ႁဝ်းၼင်ႇၵၼ်သမ်ႉဢဝ်ၵၼ်တၢႆၼႆ မိူၼ်ၸိူင်ႉၼင်ႇတီႈၵႅတ်းၽူၼ်ၼၼ်ႉ လိုမ်းယဝ်ႉၶႃႈႁႃႉၼႆ ၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ SSPP တေႁဵတ်းသင်ၵေႃႈ တူၺ်းၼႃႈၵူၼ်းမိူင်းၽွင်ႈၶႃႈၼႃႈ။ ဢၼ်တီႈသိုၵ်း TNLA ဢဝ်ၵူၼ်းမိူင်းတၢႆပႅတ်ႈ ၵမ်းသိပ်းၵမ်း သီႇႁႃႈၵေႃႉၼၼ်ႉ ပဵၼ်ၵူၼ်းမိူင်း ဢမ်ႇမီးတၢင်းၽိတ်းသင် ဢဝ်တၢႆပႅတ်ႈၼၼ်ႉ ပေႃးသူၺွပ်းလႆႈတူဝ်လိပ်းပိူၼ်ႈ သမ်ႉမႃးပွႆႇၶိုၼ်း ၵူဝ်ပိူၼ်ႈႁႃႉ ဢမ်ႇၼၼ် ၵူဝ်ပိူၼ်ႈဢဝ်တိၼ်ဝၢင်းၵႆႇၼိူဝ်ႁူဝ်သူႁႃႉၼႆ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၸၢႆးၵူၼ်းမိူင်းမိတ်ႈၵေႃႉၼိုင်ႈ ၼႄတီႈငဝ်းလႅင်းႁုၼ်ႈမႂ်ႇ ၶႃႈလႆႈငိၼ်းၶၢဝ်ႇဝႃႈ ဝၢႆးပဵၼ်ပၢင်တိုၵ်း တီႈမိူင်းမိတ်ႈ တီႈဝၢၼ်ႈမိူင်းႁူၵ်းၼၼ်ႉယဝ်ႉ ၽၢႆႇသိုၵ်းတႆး SSPP ဢၼ်မီးဝႆႉပွတ်းၽၢႆႇၼိူဝ်ဝဵင်းမိူင်းမိတ်ႈ တီႈဝၢၼ်ႈၽၢႆၶမ်းၼၼ်ႉ ၶဝ်ၺွပ်းဢဝ်တူဝ်ၸုမ်းသိုၵ်းပလွင် ဢၼ်မီးတီႈဝၢၼ်ႈၽၢႆၶမ်းၼၼ်ႉ ၵႂႃႇဝႆႉတၢင်းဝၢၼ်ႈဢုမ်ပုင်ႇၵၢင်ၼႆဢေႃႈ။ မီးလၢႆၵေႃႉၼႆ မီးလၢႆၵေႃႉၼႆၼၼ်ႉတႄႉ ၵဝ်ၶႃႈဢမ်ႇလႆႈႁူႉၸႅင်ႈလႅင်းၶႃႈ။ ဝၢႆးၼၼ်ႉၵေႃႈ ငိၼ်းဝႃႈ SSPP ၶဝ်ၶိုၼ်းပွႆႇပၼ်တင်းမူတ်းၼႆဢေႃႈ ဝႃႈၼႆ။ လူၺ်ႈယေႇဢူး လၢတ်ႈထႅင်ႈဝႃႈ ၸိူဝ်းၼႆႉပဵၼ်ပၼ်ႁႃႁဝ်း ဢူၺ်းလီၼင်ႇၵၼ်သေ ႁဝ်းၶႃႈတေႁူပ်ႉဢုပ်ႇ ႁူပ်ႉထူပ်း ၸုမ်းဢူၺ်းလီႁဝ်းၶႃႈသေ ယဝ်ႉၵေႃႈ တေဢဝ်ငဝ်းလၢႆးတၢင်းၵၢၼ်ပဵၼ်ဢူၺ်းလီၵၼ်သေ ၵႄႈလိတ်ႈပၼ်ႁႃၼႆႉၵႂႃႇ။ ယွၼ်ႉၼၼ် ၶႃႈၶႂ်ႈလၢတ်ႈဝႃႈ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်း ဢမ်ႇလူဝ်ႇမီးမႆႈၸႂ်သင် ဝႃႈၼႆ။ ဝၼ်းထီႉ 23 6 လိူၼ် ပီ 2025 ၼၼ်ႉၵေႃႈ သိုၵ်းပလွင် TNLA မီးၽႅၼ်ၵၢၼ်သိုၵ်း ႁဵတ်းသိုၵ်းသၢမ်ငႃးသေ ၶဝ်ႈလေႃႇတိုၵ်းတပ်ႉပၢင်သဝ်း SSPP ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁူၵ်း ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်သေ ယဝ်ႉ ၽၢႆႇ TNLA လႆႈၶိုၼ်းထွၼ်ဢွၵ်ႇၵႂႃႇၶိုၼ်းလႄႈ ပၢင်တိုၵ်းၸင်ႇယဵၼ်ၵႂႃႇ။ မိူဝ်ႈၼႂ်းဝၼ်းထီႉ 15 6 လိူၼ် ပီ 2025 ယၢမ်းဝၢႆးဝၼ်းၼၼ်ႉၵေႃႈ သိုၵ်း TNLA ဢဝ်ႁႅင်းသိုၵ်းၶိုၼ်ႈလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP တီႈတပ်ႉပၢင်ၽၵ်းၶိူဝ်းၸိူၵ်ႈ ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄးၼႆ SSPP ဢွၵ်ႇၶၢဝ်ႇဝႆႉၼင်ႇၼႆ။ သိုၵ်းပလွင် TNLA တင်းသိုၵ်းတႆး SSPP ၼႆႉ ပဵၼ်ဝႆႉၸုမ်းဢူၺ်းလီၵၼ်သေ ဢမ်ႇၵႃး ယင်းပဵၼ်